မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် ၸိူဝ်းဢၼ်ပႆႇလႆႈႁၼ်ၼမ်ႉတူၵ်းတီႈတုင်ႇၾႃႇၼႆႉ မႃးႁဝ်းမိူဝ်းလဵၼ်ႈၸွမ်းၵၼ်ၶႃႈ။ ၸိူဝ်းပီႈၼွင်ႉၶဝ် ၶႂ်ႈမိူဝ်းလဵၼ်ႈၼမ်ႉတူၵ်းတီႈတုင်ႇၾႃႇယဝ်ႉ ပႆႇႁူႉတၢင်းမိူဝ်းၸိူင်ႉၼႆၼေႃႈ။ တၢင်းၼႆႉတေပဵၼ်တၢင်းမိူင်းၽႅၼ်ၶိုၼ်ႈမႃးၶႃႈဢေႃႈ။ ဢၼ်လႆႈႁၼ်ဝႆႉသိုဝ်ႈသိုဝ်ႈတေႃႈလဵဝ်ၼႆႉ တေပဵၼ်ၶွၼ်ႈတၢင်း မိူဝ်းတၢင်းၼမ်ႉတူၵ်းၵမ်းသိုဝ်ႈယဝ်ႉၶႃႈ။ တၢင်းၼႆႉၵေႃႈ တေယူႇတၢင်းမိူင်းပွၵ်ႉၶိုၼ်ႈမႃးၸိူင်ႉၼႆၶႃႈဢေႃႈ။ တီႈၼႆႉတေပဵၼ်တုင်ႇၾႃႇၶႃႈၼႃႇ၊ ပိူၼ်ႈတေႁွင်ႉဝႃႈတုင်ႇၾႃႇၶႃႈဢေႃႈ။ ၵေႃႈတေလႆႈမိူဝ်းဢၼ်ၶွၼ်ႈတၢင်းလိၼ်ၼႆႉၵမ်းသိုဝ်ႈယဝ်ႉၶႃႈ ပီႈၼွင်ႉၶဝ်။ မႃးႁဝ်းမိူဝ်းၸွမ်းၵၼ်ၶႃႈ။ ယူႇတီႈတုင်ႇၾႃႇၶိုၼ်ႈမႃး လၢႆၼိုင်ႈၶိုင်ႈယဝ်ႉၶႃႈ ပီႈၼွင်ႉၶဝ်။ ဝႃႈၵႃးမႂ်ႇၼႃႇလႄႈ ၶိုၼ်းဢဝ်ၼမ်ႉလိပ်းမႃးသႂ်ႇၶႃႈ။ တေႃႈလဵဝ်ၶိုၼ်ႈမႃး ၸမ်တေမိူဝ်းထိုင်ယဝ်ႉၶႃႈၼႃႇ ပီႈၼွင်ႉၶဝ်။ မၢင်ၵေႃႉၵေႃႈ ယၢင်ႈတၢင်းမႃးၵူၺ်းၶႃႈ ပီႈၼွင်ႉၶဝ်။ လွႆးဢၼ်ၼႆႉ ၸိၵ်းၼႃႇၼေႃႈ၊ ယၢဝ်းဝႃႈယၢဝ်း။ ၶွၼ်ႈတၢင်းၵေႃႈပႆႇလီ ယွၼ်ႉဝႃႈႁဵတ်းပႆႇယဝ်ႉၼၼ်ႉၼႃႇၼေႃႈ။ မႃးၶႃႈ ၶိုၼ်းသိုပ်ႇမိူဝ်းၸွမ်းၵၼ်ထႅင်ႈၶႃႈၼေႃႈ။ ၵၢင်ၼေႃႈ။ ဢေႃႈ ဢူဝ်ႇၶေႇၶႃႈ ဢူဝ်ႇၶေႇၶႃႈ။ ဢၢႆႈၵူၼ်းတၢင်းၶႅမ်ႉၼႆႉၼႃႇ ၸဝ်ႈၼွင်ႉ ၶဝ်မႃးထၢႆႇမၼ်းၵၢင်ႁဵၼ်းၶႃႈဝႃႈ။ ၸမ်တေထိုင်ယဝ်ႉၶႃႈ ပီႈၼွင်ႉႁဝ်းၶဝ်။ မႃးထိုင်ယဝ်ႉၶႃႈ ပီႈၼွင်ႉႁဝ်းၶဝ်။ မႃးႁဝ်းၵႂႃႇလဵၼ်ႈၸွမ်းၵၼ်ၶႃႈ။ ဢွၼ်တၢင်းသုတ်းၼႃႇၼေႃႈ ဢွၼ်တၢင်းသုတ်းလႄႈ မႃးထိုင်ဝႆႉတီႈၼမ်ႉတူၵ်း တီႈၼႆႈပိူၼ်ႈတေႁွင်ႉဝႃႈ ၼမ်ႉတူၵ်းတုင်ႇၾႃႇမိူင်းပွၵ်ႉ ၸိူင်ႉၼႆၶႃႈၼႃႇ။ ၵေႃႈပျေႃႇဝႆႉမဵဝ်းၶႃႈၼေႃႈ။ မီးတၢင်းသိူဝ်းၸႂ်ဝႆႉမဵဝ်းၼိုင်ႈ။ မႃးၶႃႈ ႁဝ်းၵႂႃႇဢႅဝ်ႇလဵၼ်ႈၼမ်ၵၼ် ပီႈၼွင်ႉၶဝ်။ တေလူင်းၶွၼ်ႇလၢႆးၵႂႃႇတူၺ်းတၢင်းတႂ်ႈၼႆႉၶႃႈၼေႃႈ။ မႃးၶႃႈ ႁဝ်းလူင်းၵႂႃႇလဵၼ်ႈၸွမ်းၵၼ်။ မၼ်းပဵၼ်ၸိူင်ႉ ၸႂ်ထိုင်တဵၼ်ႈပဵၼ်ၸႂ်ၶႃႈ။ လူင်းမႃးၶႃႈ လူင်းမႃးၶႃႈ ၵႂႃႇလဵၼ်ႈၸွမ်းၵၼ်ၼေႃႈ။ မႃးၵႂႃႇတူၺ်းၸွမ်းၵၼ်ၶႃႈ။ မၢင်ၵေႃႉၵေႃႈ တိုၵ်ႉမႃးထိုင်ၵူၺ်းၶႃႈၼေႃႈ။ ႁဝ်းတေမႃးၽႅဝ်လဵၼ်ႈ ပေႃးၶႂ်ႈဢိမ်ႇယဝ်ႉ။ မၢင်ၵေႃႉ ပႆႇတၼ်းမႃးထိုင် လၢၵ်ႈထူဝ်းရသပ်းဢွၵ်ႇမႃးထႆႇၵမ်းလဵဝ်ၶႃႈ ပီႈၼွင်ႉႁဝ်းၶဝ် တူၺ်းၶႃႈလူး။ မႃးၶႃႈ ပီႈၼွင်ႉႁဝ်းၶဝ် ႁဝ်းမႃးလဵၼ်ႈတီႈၸမ်ၸမ်ၸွမ်းၵၼ်ၶႃႈ။ ဝႃႈမၼ်းပဵၼ်ၸိူင်ႉႁိုဝ်ၼႆ ဝႃႈယူႇတၢင်းၼိူဝ်တူၵ်းလူင်းမႃးၼႆႉ ဝႃႈမၼ်းႁႅင်းၵႃႈႁိုဝ်ၸိူင်ႉၼႆၼေႃႈ။ မႃးၶႃႈ ႁဝ်းၶိုၼ်ႈမိူဝ်းလဵၼ်ႈၸွမ်းၵၼ်ၶႃႈ။ မႃးၶႃႈ ပီႈၼွင်ႉၶဝ် တူၺ်းၸွမ်းၵၼ်ၶႃႈ။ ႁႄႇလူဝ်ႇ ပျေႃႇပဵၼ်ၸႂ်ၶႃႈၼေႃႈ။ မီးတၢင်းသိူဝ်းဝႆႉမဵဝ်းၼိုင်ႈၶႃႈ။ ပွၵ်ႈဢွၼ်တၢင်းသုတ်း လႆႈမႃးထိုင်ယဝ်ႉၵေႃႈ မီးတၢင်းသိူဝ်းၸႂ်ပဵၼ်ၸႂ်ၶႃႈ။ တူၵ်းႁႅင်းပဵၼ်ၸႂ်ၶႃႈ ပီႈၼွင်ႉၶဝ်။ သုင်ဝႃႈသုင်ၶႃႈ မႃးတူၺ်းၸွမ်းၵၼ်ၼေႃႈ။ သုင်ပဵၼ်ၸႂ်ၶႃႈ ပီႈၼွင်ႉၶဝ်။ တူၺ်းၶႃႈ ဢူး ပျေႃႇၸႂ် မီးတၢင်းသိူဝ်းၸႂ်ပျေႃႇၶႃႈ။ ၼႄႈၼွၼ်း ၼမ်ပိူၼ်ႈၼႆႉ။ ၶုၼ်ၼႃႈပိူၼ်ႈဝၼ်းၼႆႉၼႃႇ။ သၢဝ်သၢဝ် ပိူၼ်ႈမႃးထၢႆႇၽူင်းဝႃႈၼႆ။ တေၶိုၼ်းပွၵ်ႈမိူဝ်းယဝ်ႉၶႃႈ ပီႈၼွင်ႉၶဝ်။ ၵွၼ်ႇပႆႇပွၵ်ႈမိူဝ်းၼၼ်ႉ မႃးတူၺ်းတၢင်းၵိၼ် ဢၼ်ပိူၼ်ႈၶၢႆ ယဝ်ႉၵေႃႈ တေဢၢင်ႈသိုဝ်ႉၵိၼ် ဢမ်ႇပဵၼ်သိုဝ်ႉ ယဝ်ႉၵေႃႈ တေပွၵ်ႈမိူဝ်းယဝ်ႉၶႃႈ။ ပွၵ်ႈမိူဝ်းယဝ်ႉၶႃႈ ပီႈၼွင်ႉၶဝ် တေပွၵ်ႈမိူဝ်းယဝ်ႉၶႃႈ။ ပွၵ်ႈမႃးၵေႃႈ မႃးတူၺ်းသၽႃႇဝႁၢင်ႈလီ ယူႇၼႂ်းသုၼ်ၵိၼ် ထိမ်ႈတူၺ်းတၢင်းတႂ်ႈ တူၺ်းသၽႃႇဝႁၢင်ႈလီၵေႃႈ မီးတၢင်းသိူဝ်းၸႂ် ယိူဝ်ႈၼိုင်ႈၶႃႈ ပီႈၼွင်ႉၶဝ်။ တေပွၵ်ႈမိူဝ်းယဝ်ႉၶႃႈၼေႃႈ။ ပွၵ်ႈမႃးလဵၼ်ႈၸွမ်းလိင်းၶႃႈ ပီႈၼွင်ႉၶဝ် မီးတၢင်းသိူဝ်းၸႂ် တူၺ်းၶႃႈ ပီႈၼွင်ႉၶဝ် ၶဝ်လဵၼ်ႈၵႂႃႇလဵၼ်ႈမႃး ၶဝ်တေဢၢၼ်း ၸွၵ်းၶိုၼ်ႈမိူဝ်းတၢင်းၼိူဝ်ဝႃႈၼႆ။ ၸွႆး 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 ဢႃးလူဝ်း ၸွၵ်းၶိုၼ်ႈမိူဝ်း။ ၼမ်ႉမႃးၵႃႈတီႈမႃးတူၵ်းၵၼ်ၼႆႉၼေႃႈ။ မႃးဢွင်ႇမႃးၽႅဝ်တီႈၼႆႈၶႃႈၼေႃႈ ၵူႈၵေႃႉၶႃႈ။ ဢေႃႈ ၶဝ်တၢင်းမိူင်းပွၵ်ႈၼႆႉ လိူင်ႇယဝ်ႉဝႃႈ၊ ၶဝ်တၢင်းမိူင်းပွၵ်ႈၼႆႉ ပွႆးၵဵဝ်ႇလႃႈ။ ၼႆႉၶႃႈ ယဝ်ႉ ၽႂ်ၶႂ်ႈမႃးဝဵတ်းပႃၵေႃႈ ဝဵတ်းလႆႈၶႃႈ၊ ၵေႃႈမီးၼွင်ယူႇ ၸွမ်းၸိင်ႇ တၢင်းဢေႃႈ တၢင်းႁဝ်းၼႆႉ တေထွၼ်ၵႂႃႇလူး ၶဝ်မိူင်းပွၵ်ႈၼႆႉ ၵဵဝ်ႇလႃႈ။